မႂ်ႇသုင်ၶႃႈ။ ထိုင်မႃးဝၼ်းမိူဝ်ႈၼႆႉ ၽႅဝ်မႃးတွၼ်ႈသွၼ်လိၵ်ႈတႆးၸိုင်ႈမွၵ်ႇဝႆႉ တွၼ်ႈ 47 ၶႃႈၼေႃႈ။ တူဝ်ၽႅတ်ႈသဵင်လင် င ၽႅတ်ႈ ၶူၺ်းၼင်ႇၵွၼ်ႇၶႃႈ။ ၵူၺ်းၵႃႈဝႃႈ မၼ်းပဵၼ် ၵ ရေႃးမ ဢႃပွတ်း ၼႆၶႃႈၼေႃႈ။ ၵ ဢႃပွတ်း င ၽႅတ်ႈ ၼႆၶႃႈၼေႃႈ။ ၵ ဢႃပွတ်း င ၽႅတ်ႈ ပ ဢႃပွတ်း မႃးၶႃႈၼေႃႈ။ မႃးဝတ်းတူၺ်း သဵင်မၼ်းတေဢွၵ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၵ ဢႃပွတ်း င ၽႅတ်ႈ ၵၢင်၊ ၵ ဢႃပွတ်း င ၽႅတ်ႈ ႁႅၵ်ႈ ၵၢင်ႇ၊ ၵ ဢႃပွတ်း င ၽႅတ်ႈ ႁႅၵ်ႈၸမ်ႈ ၵၢင်ႈ၊ ၵ ဢႃပွတ်း င ၽႅတ်ႈ ၸမ်ႈၼႃႈ ၵၢင်း၊ ၵ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၵၢင်ႉ၊ ၵ ဢႃပွတ်း င ၽႅတ်ႈ ႁႅၵ်ႈၶိုင်ႈ ၵၢင်ႊ။ ၵၢင် ၵၢင်ႇ ၵၢင်ႈ ၵၢင်း ၵၢင်ႉ ၵၢင်ႊ။ ၶ ဢႃပွတ်း င ၽႅတ်ႈ ၶၢင်၊ ၶ ဢႃပွတ်း င ၽႅတ်ႈ ႁႅၵ်ႈ ၶၢင်ႇ၊ ၶ ဢႃပွတ်း င ၽႅတ်ႈ ႁႅၵ်ႈၸမ်ႈ ၶၢင်ႈ၊ ၶ ဢႃပွတ်း င ၽႅတ်ႈ ၸမ်ႈၼႃႈ ၶၢင်း၊ ၶ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၶၢင်ႉ၊ ၶ ဢႃပွတ်း င ၽႅတ်ႈ ႁႅၵ်ႈၶိုင်ႈ ၶၢင်ႊ။ ၶၢင် ၶၢင်ႇ ၶၢင်ႈ ၶၢင်း ၶၢင်ႉ ၶၢင်ႊ။ င ဢႃပွတ်း င ၽႅတ်ႈ ငၢင်၊ င ဢႃပွတ်း င ၽႅတ်ႈ ႁႅၵ်ႈ ငၢင်ႇ၊ င ဢႃပွတ်း င ၽႅတ်ႈ ႁႅၵ်ႈၸမ်ႈ ငၢင်ႈ၊ င ဢႃပွတ်း င ၽႅတ်ႈ ၸမ်ႈၼႃႈ ငၢင်း၊ င ဢႃပွတ်း င ၽႅတ်ႈ ၸမ်ႈတႂ်ႈ ငၢင်ႉ၊ င ဢႃပွတ်း င ၽႅတ်ႈ ႁႅၵ်ႈၶိုင်ႈ ငၢင်ႊ။ ငၢင် ငၢင်ႇ ငၢင်ႈ ငၢင်း ငၢင်ႉ ငၢင်ႊ။ ပေႃးယင်းင ယဝ်ႉ ၶိုၼ်းမႃးသိုပ်ႇ ၸ ၶႃႈၼေႃႈ။ ၸ ဢႃပွတ်း င ၽႅတ်ႈ ၸၢင်၊ ပေႃးပဵၼ် သ ၵေႃႈ သ ဢႃပွတ်း င ၽႅတ်ႈ သၢင် ၼႆ ဝႃႈလူင်းၵႂႃႇၶႃႈၼေႃႈ။ ပေႃးပဵၼ် တ ၵေႃႈ တ ဢႃပွတ်း င ၽႅတ်ႈ တၢင်၊ ထ ဢႃပွတ်း င ၽႅတ်ႈ ထၢင် ၼႆ ဝႃႈလူင်းၵႂႃႇ တေႃႇပေႃးၽႅဝ် ဢ ၼၼ်ႉၶႃႈၼေႃႈ။ ႁဝ်းၶႃႈတေၶၢမ်ႈမႃး ႁႂ်ႈၶိုၼ်းမႃးဝႃႈၼႂ်းတူဝ် မ ၶႃႈ။ မ ဢႃပွတ်း င ၽႅတ်ႈ မၢင်၊ မ ဢႃပွတ်း င ၽႅတ်ႈ ႁႅၵ်ႈ မၢင်ႇ၊ မ ဢႃပွတ်း င ၽႅတ်ႈ ႁႅၵ်ႈၸမ်ႈ မၢင်ႈ၊ မ ဢႃပွတ်း င ၽႅတ်ႈ ၸမ်ႈၼႃႈ မၢင်း၊ မ ဢႃပွတ်း င ၽႅတ်ႈ ၸမ်ႈတႂ်ႈ မၢင်ႉ၊ မ ဢႃပွတ်း င ၽႅတ်ႈ ႁႅၵ်ႈၶိုင်ႈ မၢင်ႊ။ မၢင် မၢင်ႇ မၢင်ႈ မၢင်း မၢင်ႉ မၢင်ႊ။ ဢ ဢႃပွတ်း င ၽႅတ်ႈ ဢၢင်၊ ဢ ဢႃပွတ်း င ၽႅတ်ႈ ႁႅၵ်ႈ ဢၢင်ႇ၊ ဢ ဢႃပွတ်း င ၽႅတ်ႈ ႁႅၵ်ႈၸမ်ႈ ဢၢင်ႈ၊ ဢ ဢႃပွတ်း င ၽႅတ်ႈ ၸမ်ႈၼႃႈ ဢၢင်း၊ ဢ ဢႃပွတ်း င ၽႅတ်ႈ ၸမ်ႈတႂ်ႈ ဢၢင်ႉ၊ ဢ ဢႃပွတ်း င ၽႅတ်ႈ ႁႅၵ်ႈၶိုင်ႈ ဢၢင်ႊ။ ဢၢင် ဢၢင်ႇ ဢၢင်ႈ ဢၢင်း ဢၢင်ႉ ဢၢင်ႊ ၼႆၶႃႈၼေႃႈ။ တူဝ်မီး 19 တူဝ် ၽူႈလီဝႆႉၶဝ်ဝႃႈ တင်း 19 တူဝ် ႁႂ်ႈမၼ်းၸႂ်ႈၵၼ်ၼေႃႈ။ ယွၼ်ႉပိူဝ်ႈဝႃႈ ၵူဝ်မၼ်း ဝီႇတီႇဢူဝ်ႇမၼ်းယၢဝ်းလႄႈ လႆႈၶၢမ်ႈႁႂ်ႈဝႃႈၼႆ ၸိူင်ႉၼႆၶႃႈ။ ဢၼ်ၼႆႉ ၶႅပ်းႁၢင်ႈမၼ်းပဵၼ်ဢီႈသင်ၼႆ ၶႅပ်းႁၢင်ႈၼႆႉပဵၼ်ႁၢင်ႈသဵၼ်ႈတၢင်းၶႃႈၼေႃႈ။ သဵၼ်ႈတၢင်း တၢင်းၼႆႉ ႁဵတ်းႁႂ်ႈလေႃးတူဝ်မၼ်းလႃႇၼႆ တ ဢႃပွတ်း င ၽႅတ်ႈ ၸမ်ႈၼႃႈ တၢင်း ၼႆၶႃႈၼေႃႈ။ ပေႃးပဵၼ် ၵ ၵေႃႈ ၵ ဢႃပွတ်း င ၽႅတ်ႈ ၸမ်ႈၼႃႈ ၵၢင်း၊ ပေႃးပဵၼ် ၶ ၵေႃႈ ၶ ဢႃပွတ်း င ၽႅတ်ႈ ၸမ်ႈၼႃႈ ၶၢင်း ၼႆၶႃႈၼေႃႈ။ ပေႃးပဵၼ် ဢ ၵေႃႈ ဢ ဢႃပွတ်း င ၽႅတ်ႈ ၸမ်ႈၼႃႈ ဢၢင်း ၼႆၶႃႈၼႆ။ ပေႃးပဵၼ် တ ၵေႃႈ တ ဢႃပွတ်း င ၽႅတ်ႈ ၸမ်ႈၼႃႈ တၢင်း ၼႆ ပဵၼ်တၢင်းၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းမႃးဝႃႈတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်။ ႁ ၵႆႇၶိုၼ်ႈ ယၵ်းၸမ်ႈ ႁႆႈ၊ ယ ဢႃပွတ်း င ၽႅတ်ႈ ၸမ်ႈၼႃႈ ယၢင်း၊ ႁႆႈယၢင်း။ ၵ ဢႃပွတ်း င ၽႅတ်ႈ ၵၢင်၊ ႁႆႈယၢင်းၵၢင်။ ပ ဢႃပွတ်း င ၽႅတ်ႈ ယၵ်း ပၢင်ႇ၊ ႁႆႈယၢင်းၵၢင်ပၢင်ႇ။ ႁ ဢႃပွတ်း င ၽႅတ်ႈ ယၵ်းၸမ်ႈ ႁၢင်ႈ၊ ဢ မ ၽႅတ်ႈ ယၵ်း ဢမ်ႇ၊ ႁၢင်ႈဢမ်ႇ။ မ ဝ ၽႅတ်ႈ မဝ်၊ ႁၢင်ႈဢမ်ႇမဝ်။ မ ဢႃပွတ်း င ၽႅတ်ႈ မၢင်၊ ႁၢင်ႈဢမ်ႇမဝ်မၢင်။ မ တၢင်ႇၶတ်းၵႅၼ်ႇ ၸမ်ႈၼႃႈ မီး၊ ဝ ၵႆႇၶိုၼ်ႈ ၸမ်ႈတႂ်ႈ ဝႆႉ၊ မီးဝႆႉ။ ဢေသႂ်ႇ ၶ ၸမ်ႈတႂ်ႈ ၶႄႉ၊ မီးဝႆႉၶႄႉ။ လ ဢႃပွတ်း င ၽႅတ်ႈ ၸမ်ႈၼႃႈ လၢင်း၊ မီးဝႆႉၶႄႉလၢင်း။ တ ဢႃပွတ်း င ၽႅတ်ႈ ၸမ်ႈၼႃႈ တၢင်း၊ ဢေသႂ်ႇ ဝ ယၵ်းၸမ်ႈ ဝႄႈ၊ တၢင်းဝႄႈ။ ၽ ဢႃပွတ်း ၵႆႇၶိုၼ်ႈ ယၵ်း ၽၢႆႇ၊ တၢင်းဝႄႈၽၢႆႇ။ ၶ ဢႃပွတ်း င ၽႅတ်ႈ ယၵ်းၸမ်ႈ ၶၢင်ႈ၊ တၢင်းဝႄႈၽၢႆႇၶၢင်ႈ။ ၸ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ ၶ ဝ ၽႅတ်ႈ ယၵ်းၸမ်ႈ ၶဝ်ႈ၊ ၸၢင်ႉၶဝ်ႈ။ ႁ ၵႆႇၶိုၼ်ႈ ယၵ်းၸမ်ႈ ႁႆႈ၊ ၸၢင်ႉၶဝ်ႈႁႆႈ။ ယ ဢႃပွတ်း င ၽႅတ်ႈ ၸမ်ႈၼႃႈ ယၢင်း၊ ၸၢင်ႉၶဝ်ႈႁႆႈယၢင်း။ ႁႆႈယၢင်းၵၢင်ပၢင်ႇ၊ ႁၢင်ႈဢမ်ႇမဝ်မၢင်၊ မီးဝႆႉၶႄႉလၢင်း၊ တၢင်းဝႄႈၽၢႆႇၶၢင်ႈ၊ ၸၢင်ႉၶဝ်ႈႁႆႈယၢင်း ၼႆၶႃႈ။ တေပဵၼ်တွၼ်ႈၽိုၵ်းလူၼေႃႈ။ သုတ်းယဝ်ႉ တီႈၵၼ်ၼႆၶႃႈ။ မႂ်ႇသုင်ၼႂ်းသဵင်ၶႃႈ။ ပေႃးၵၼ်သိုပ်ႇသွၼ်ၵၼ် တွၼ်ႈသွၼ်လိၵ်ႈတႆးၸိုင်ႈမွၵ်ႇဝႆႉ တွၼ်ႈ 48 ၶႃႈၼေႃႈ။ မႂ်ႇသုင်ၶႃႈ။